မႂ်ႇသုင်ၶႃႈ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ မိူဝ်ႈၼႆႉမႅၼ်ႈယၢမ်းၼႂ်းဝၼ်းထီႉ 8 လိူၼ်ထူၼ်ႈ 3 ပီ 2025 ၼႆၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ ၶႃႈမီးတင်းငဝ်းလၢႆးၶၢဝ်ႇငၢဝ်း လၢႆတီႈလၢႆတၢင်းသေ တေမႃးသိုပ်ႇတၢင်ႇထိုင်ၼႄပၼ် ပီႈၼွင်ႉၶဝ်ၵႂႃႇယူႇၶႃႈ။ ဢွၼ်တၢင်းသုတ်းၼႆႉ ၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ ၸွမ်သိုၵ်းလူင်ယွတ်ႈသိုၵ်းလႄႈ လုၵ်ႈၸုမ်း ႁွတ်ႈထိုင်တီႈထုင်ႉသၼ်လွႆၵုင်းမၢဝ်း ၸႄႈဝဵင်းလၢင်းၶိူဝ်း ၼႆၶႃႈဢေႃႈ။ ၼႂ်းဝၼ်းထီႉ 7 လိူၼ်ထူၼ်ႈ 3 ပီ 2025 လိူၼ်သီႇလွင်ႈ 9 ၶမ်ႈၼႆႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး RCSS ဢွၼ်ႁူဝ်လုၵ်ႈၸုမ်း ႁွတ်ႈထိုင်တီႈပၢင်တဝိ သၼ်လွႆၵုင်းမၢဝ်း ဢိူင်ႇလွႆလူင် ၸႄႈဝဵင်းလၢင်းၶိူဝ်းသေ လႆႈႁပ်ႉပဵၼ်ၸဝ်ႈတႃႇၼလူင် ပွႆးယၢတ်ႇၼမ်ႉၵျွင်းသွမ်းလႄႈ ပွႆးသၢင်ႇလွင်း ဢၼ်ပီႈၼွင်ႉၸၢဝ်းၶိူဝ်းပဢူဝ်းလႄႈ ပီႈၼွင်ႉတႆးလွႆ ႁူမ်ႈၵၼ်ၸတ်းႁဵတ်းၼၼ်ႉ ၼႆၶႃႈဢေႃႈ။ ၶၢဝ်းယၢမ်းၵၢင်ၼႂ် 10 မူင်းပၢႆၼၼ်ႉ ယူႇတီႈ လုင်းၵၼ်ႇတမႃႇ ၽူႈဢွၼ်ႁူဝ်သိုၵ်းၵူၼ်းမိူင်း ထုင်ႉသၼ်လွႆၵုင်းမၢဝ်း လႆႈဢွၼ်ႁူဝ်ပေႃႈမႄႈၵူၼ်းမိူင်းလႄႈ သိုၵ်းၵူၼ်းမိူင်း ပႂ်ႉႁပ်ႉတွၼ်ႈ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး ဝႃႈၼႆ။ ဝၢႆးသေ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း ၶွင်ႇသီႇၶိုၼ်းၸိုင်ႈတႆးလႄႈ ၵေႃႉသိုၵ်းၵေႃႉႁၢၼ် ႁွတ်ႈထိုင်ယဝ်ႉ ယူႇတီႈႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်း လႆႈမွၵ်ႇလၢတ်ႈၶေႃႈၵႂၢမ်း တွင်ႈတၵ်ႉထိုင် ပီႈၼွင်ႉၸၢဝ်းၶိူဝ်းၵႂႃႇ။ ဝၢႆးသေၼၼ်ႉၵေႃႈ ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင် ၶွင်ႇသီႇၶိုၼ်းၸိုင်ႈတႆး ၽူႈပွင်ၵၢၼ်သိုၵ်း တပ်ႉသိုၵ်းၸိုင်ႈတႆး RCSS/SSA မွၵ်ႇလၢတ်ႈၶေႃႈၵႂၢမ်းၵႂႃႇမိူၼ်ၵၼ် ၼႆၶႃႈဢေႃႈ။ ပေႃးၸိူင်ႉၼၼ် ႁဝ်းၶႃႈမႃးလဵပ်ႈႁဵၼ်းတူၺ်း လွင်ႈသၼ်လွႆၵုင်းမၢဝ်း ၸႄႈဝဵင်းလၢင်းၶိူဝ်း ဢိတ်းၼိုင်ႈ ၼႆၶႃႈၼေႃႈ။ သၼ်လွႆၵုင်းမၢဝ်းၼႆႉ မီးၼႂ်းၸႄႈဝဵင်းလၢင်းၶိူဝ်း မီးမူႇဝၢၼ်ႈၸၢဝ်းၶိူဝ်း ယူႇသဝ်းဝႆႉ ၸိုဝ်ႈႁွင်ႉဝႃႈ ဝၢၼ်ႈပၢင်တဝိ လင်ႁိူၼ်းယူႇၸမ်ၵၼ် မွၵ်ႈ 100 သေ မိူဝ်ႈဢွၼ်တၢင်းၼႆႉ တၢင်းလူတ်ႉၵႃး ဢမ်ႇပႆႇထိုင်လႆႈလႄႈ ပဵၼ်တီႈဢၼ်ယူႇၵႆပိူၼ်ႈဝႆႉတီႈၼိုင်ႈ။ ယွၼ်ႉပဵၼ်သၼ်လွႆႁူတ်ႈႁၢဝ်း တၢင်းၵႃးၵေႃႈယၢပ်ႇၵိၼ်းလႄႈ ၽႂ်ၵေႃႈဢမ်ႇသူႈႁွတ်ႈထိုင်။ ၵူၼ်းထဝ်ႈၶမ်ႈၽွင်ႈ လၢတ်ႈၼႄဝႃႈ ထုင်ႉသၼ်လွႆၵုင်းမၢဝ်းၼႆႉ မိူဝ်ႈဢွၼ်တၢင်း ပဵၼ်တီႈယူႇပီႈၼွင်ႉတႆးလႄႈ ၸၢဝ်းပဢူဝ်း ယူႇၸွမ်းၵၼ်သေ ဝၢႆးမႃး တႆးၶမ်ႈၽွင်ႈ ၶၢႆႉလူင်းႁႃယူႇတီႈပဵင်း တီႈဢၼ်ၵိုတ်းၸိူဝ်းၼၼ်ႉၵေႃႈ ယူႇထၢင်ႇၵႂႃႇၼင်ႇၼၼ်။ ႁဵတ်းၼၼ်သေ ယွၼ်ႉသၽႃႇဝဢၼ်ဝႃႈ မူၼမ်မူပေႉမႃ မႃၼမ်မႃပေႉမူ ဝႃႈၼၼ်သေ တႆးၸိူဝ်းဢၼ်ၵိုတ်းၼၼ်ႉ ဢမ်ႇတၢၼ်ႇပဢူဝ်းလႆႈလႄႈ ပီႈၼွင်ႉပဢူဝ်းၶဝ်ၵေႃႈ ဢုမ်ဢိုၼ်ၵႂႃႇ ယဵၼ်းပဵၼ်ၵႂႃႇၸၢဝ်းပဢူဝ်းတင်းသဵင်ႈ။ ၵမ်းလိုၼ်းမႃးၼႆႉ ၶမ်ႈၽွင်ႈဝႃႈ တႆးလွႆၼႆၵေႃႈ ဝႃႈၵၼ်ယူႇ။ ၶမ်ႈၽွင်ႈဝႃႈ ၶူဝ်းၼုင်ႈတၢင်းမႂ် တီႈသၼ်လွႆၵုင်းမၢဝ်းၼႆႉ ဢမ်ႇၸႂ်ႈပဢူဝ်း သီၵေႃႈဢမ်ႇမိူၼ်ၵၼ်ၼႆၵေႃႈဝႃႈ။ မိူဝ်ႈပၢၼ် SURA MTA ၼၼ်ႉ လႆႈငိၼ်းဝႃႈ သိုၵ်းတႆးပၢၼ်ၼၼ်ႉ ႁွတ်ႈထိုင်ဝႆႉ။ ဝၢႆးသေၼၼ်ႉမႃး သိုၵ်းၸုမ်းလႂ်ၵေႃႈဢမ်ႇႁွတ်ႈထိုင် ပႃးၸဵမ်သိုၵ်းမၢၼ်ႈၵေႃႈဢမ်ႇႁွတ်ႈထိုင်။ ဝၢႆးၼႆႉ ထုင်ႉဝၢၼ်ႈႁၢတ်ႇၼႃးၵုင်း လၢင်းၶိူဝ်း မီးမႃးသိုၵ်းၵူၼ်းမိူင်း ပျီႇတူႉၸိတ်ႉ ထုင်ႉလႂ်ထုင်ႉၼၼ်ႉသေ ႁူဝ်ပဝ်ႈလူင်တႄႉ ပဵၼ်ပေႃႈလုင်းၸၢမ်ႇမျႃႉ။ ဢၼ်ဢွၼ်ႁူဝ်ထုင်ႉလႂ်ထုင်ႉၼၼ်ႉတႄႉၵေႃႈ မီးၽူႈဢွၼ်ႁူဝ်မၼ်းထႅင်ႈ ဝၢၼ်ႈၽႂ်ဝၢၼ်ႈမၼ်း။ ဝၢၼ်ႈပၢင်တဝိ ၼိူဝ်သၼ်လွႆၵုင်းမၢဝ်းၵေႃႈ မီးမႃးသိုၵ်းၵူၼ်းမိူင်းသေ ပေႃႈလုင်းၵၼ်ႇတမႃႇ ဢွၼ်ႁူဝ်ဝႆႉ ဝႃႈၼႆ။ မိူဝ်ႈပူၼ်ႉမႃးၼႆႉ ယႃႇဝႃႈၵၢၼ်သုၼ်ႇတူဝ် RCSS လႄႈ ၸုမ်းတူင်ႇဝူင်း လၢႆမူႇလၢႆၸုမ်း တေႁွတ်ႈထိုင်လႆႈလႃႈ။ တေႃႇၼင်ႇၵူၼ်းမိူင်းတွၼ်ႈၼၼ်ႉ ယင်းဢမ်ႇၶိုၼ်ႈႁွတ်ႈၸူႇၸႂ်ထိုင်လႆႈဝႃႈ မီးမႃးၶၢဝ်းတၢင်း 30 ပီ။ တေဢဝ် 4-5 ပီၼႆႉမႃး ၵၢၼ်ၶဝ်ႈဢွၵ်ႇ RCSS ၵေႃႈ ၶဝ်ႈတူင်ႉၼိုင်မႃး ၵၢၼ်သူၼ်းတုမ်ၶဝ်ႈထိုင်တီႈသေ သဵၼ်ႈတၢင်းၵႂႃႇမႃးၵေႃႈ ငၢႆႈငၢမ်းၼႆၶႃႈဢေႃႈ။ မိူဝ်ႈပီပူၼ်ႉမႃး ၸဝ်ႈယွတ်ႈသိုၵ်း ဢဝ်ႁႅင်းၵူၼ်းသိုၵ်း ၶိုၼ်ႈသူႇၸႂ်ထိုင် ပီႈၼွင်ႉၸၢဝ်းၶိူဝ်း ၼိူဝ်သၼ်လွႆၵုင်းမၢဝ်းလႄႈ မိူဝ်းမွၵ်ႇလၢတ်ႈၶေႃႈၵႂၢမ်းပၼ်တၢင်းႁူႉၵူၼ်းမိူင်းလႄႈ ႁပ်ႉႁဵတ်းပဵၼ်ၸဝ်ႈတႃႇၼ လူႇၵျွင်းမႂ်ႇ ဝၢၼ်ႈပၢင်တဝိ သၼ်လွႆၵုင်းမၢဝ်းလင်ၼိုင်ႈ ယၢမ်းလဵဝ် တိုၵ်ႉတႄႇၵေႃႇသၢင်ႈၵႂႃႇယူႇ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 3 ၼႆႉၵေႃႈ ၸဝ်ႈယွတ်ႈသိုၵ်း ဢွၼ်ႁူဝ်ႁႅင်းၵူၼ်း ၶိုၼ်ႈႁွတ်ႈထႅင်ႈပွၵ်ႈၼိုင်ႈ မိူဝ်းႁပ်ႉပဵၼ်ၸဝ်ႈတႃႇၼ ပွႆးသၢင်ႇလွင်းလႄႈ သၢင်ႈပၼ်လွင်ႈၸမ်ၸႂ် ၼႂ်းၵႄႈၸၢဝ်းၶိူဝ်းတႆးလႄႈ ၼႆႉလႆႈႁၼ်ၸႅင်ႈလႅင်းဝႃႈ မၼ်းၸဝ်ႈၼႆႉ ဝႆႉၵႃႈၶၼ် ႁၵ်ႉၼိူဝ်ၸၢဝ်းၶိူဝ်းၵႃႈႁိုဝ်ၼႆယဝ်ႉ။ ၼႆႉၵေႃႈပဵၼ်လွင်ႈသၼ်လွႆၵုင်းမၢဝ်း ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈဢေႃႈ။ သိုပ်ႇသေၼႆႉ ၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ သိုၵ်းမၢၼ်ႈတေၶဝ်ႈႁူမ်ႈၼႄၽၢင်ႁၢင်ႈသိုၵ်း ၼႂ်းမိူင်းရတ်ႉသျႃးၼႆၶႃႈဢေႃႈ။ ၸွမ်ၸိုင်ႈရတ်ႉသျႃး ပူႇတိၼ်ႇ လႆႈလၢတ်ႈဝႃႈ တပ်ႉသိုၵ်းမၢၼ်ႈတေၶဝ်ႈႁူမ်ႈၼႄၽၢင်ႁၢင်ႈသိုၵ်း ၼႂ်းဝၼ်းဢၼ်သူဝ်ႇဝီႇယႅတ်ႉ ဢွင်ႇပေႉ ၼႃႇၸီႇ ၵျႃႇမၼီႇ မိူဝ်ႈပၢင်တိုၵ်းသိုၵ်းလုမ်ႈၾႃႉ ပွၵ်ႈၵမ်းသွင်ၼၼ်ႉ တေၶွပ်ႈတဵမ် 80 ပီ ၼႂ်းဝၼ်းထီႉ 9 လိူၼ်မေႇ ဢၼ်တေမႃးထိုင်ၼႆႉလႄႈ တူဝ်ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇၵေႃႈ တေၶဝ်ႈႁူမ်ႈပႃးၸွမ်း ဝႃႈၼႆ။ လွင်ႈၼႆႉ မီးၶၢဝ်ႇမႃး ၼႂ်းဝၼ်းထီႉ 4 လိူၼ်မၢတ်ႉၶျ်ၼၼ်ႉ ၸွမ်ၸိုင်ႈရတ်ႉသျႃး ပူႇတိၼ်ႇ လႆႈႁူပ်ႉထူပ်း ဢုပ်ႇဢူဝ်းၸွမ်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ တီႈၼႂ်းမိူင်းရတ်ႉသျႃးသေ ယူႇတီႈပူႇတိၼ်ႇၵေႃႈ ယိၼ်းၸူမ်းၶွပ်ႈၸႂ်ထိုင် မိၼ်းဢွင်ႇလၢႆႇ ဢၼ်လႆႈမွပ်ႈဢၢပ်ႈပၼ်ၸၢင်ႉ တီႈရတ်ႉသျႃးႁူၵ်းတူဝ်ၼၼ်ႉ။ ၶူဝ်းတွၼ်ႈၼႆႉၵေႃႈ လႆႈမီးၼႂ်းၽွင်းယၢမ်းဢၼ်ရတ်ႉသျႃး လႆႈသူင်ႇပၼ်ႁိူဝ်းမိၼ်လိုပ်ႈလမ်းပၼ် တီႈမိူင်းမၢၼ်ႈႁူၵ်းလမ်းလႄႈ ပဵၼ်သုၼ်ႇၼိုင်ႈ ၼႂ်းၵၢၼ်ၽွင်းငမ်းတင်းသွင်ၸိုင်ႈမိူင်းၼႆ ၽူႈလူင်ႉလႅၼ်ႇၶဝ် လၢတ်ႈဝႆႉၼင်ႇၼႆၶႃႈဢေႃႈ။ ႁဝ်းၶုၵ်းထူပ်းဝၼ်း ပဵၼ်ဢူၺ်းလီၵၼ် ၶွပ်ႈတဵမ် 25 ပီၼႆ ၸွမ်ၸိုင်ႈရတ်ႉသျႃး ပူႇတိၼ်ႇ လၢတ်ႈတီႈမိၼ်းဢွင်ႇလၢႆႇၼင်ႇၼႆ။ ၸွမ်ၸိုင်ႈရတ်ႉသျႃး ပူႇတိၼ်ႇ ယင်းလၢတ်ႈထႅင်ႈဝႃႈ လွင်ႈမိုတ်ႈၵိုဝ်းၸမ်ၸႂ် ၼႂ်းၵႄႈၵၢင်ၶွင်မိူင်းႁဝ်း လႆႈတိူဝ်းၼမ်မႃးလႄႈ ၵၢၼ်ၵႃႉၶၢႆ ၼႂ်းပီပူၼ်ႉမႃးၼၼ်ႉၵေႃႈ တိူဝ်းၽိူမ်ႉမႃး 140%။ ၽၢႆႇတၢင်းၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၵေႃႈ လႆႈမွၵ်ႇလၢတ်ႈ ယုၵ်ႉယွင်ႈ ၶိူင်ႈယိပ်းၵွင်ႈၵၢင်ႇရတ်ႉသျႃး ဢၼ်သိုၵ်းမၢၼ်ႈလႆႈႁပ်ႉၼၼ်ႉသေဢမ်ႇၵႃး မိၼ်းဢွင်ႇလၢႆႇ ယင်းလၢတ်ႈပႃးဝႃႈ မၼ်းၵမ်ႉထႅမ်ပူႇတိၼ်ႇ ၼႂ်းပၢင်တိုၵ်းယူႇၶရဵၼ်း ဢၼ်မၼ်းယုမ်ႇယမ်ဝႃႈ ရတ်ႉသျႃးတေဢွင်ႇပေႉ ၼႂ်းဢမ်ႇႁိုင်သင်ၼႆႉ ၼႆၶႃႈဢေႃႈ။ လိူဝ်သေၼႆႉ တင်းသွင်ၸိုင်ႈမိူင်း လႆႈလူင်းလၢႆးမိုဝ်း ၶေႃႈတူၵ်းလူင်းၵေႃႇသၢင်ႈ ႁူင်းၾႆးၾႃႉၼိဝ်းၶလီးယႃး ၼႂ်းမိူင်းႁူမ်ႈတုမ်လႄႈ ၶွမ်ႇပၼီႇႁႅင်းၾႆးၾႃႉၼိဝ်းၶလီးယႃးရတ်ႉသျႃးၼၼ်ႉဝႃႈ ႁူင်းၾႆးၾႃႉၼၼ်ႉ တေဢိတ်းဢွၵ်ႇလႆႈၾႆးၾႃႉလႆႈ 100 မႅၵ်ႉၵဝၢတ်ႉလႄႈ မီးတိုဝ်ႉတၢင်းပဵၼ်ၵႂႃႇလႆႈဝႃႈ တေဢဵတ်းဢွၵ်ႇလႆႈပဵၼ်သၢမ်ပုၼ်ႈလူးၵွၼ်ႇၼႆၶႃႈ။ ၸွမ်ၽွင်းလူင်ရတ်ႉသျႃး လႆႈလၢတ်ႈဝႃႈ မၼ်းႁၼ်သဵၼ်ႈတၢင်း တႃႇတေမေႇၶႂၢၵ်ႈ လွင်ႈႁူမ်ႈမိုဝ်းၵူႈၽၢႆႇၽၢႆႇ ၸွမ်းမၢၼ်ႈ ႁူမ်ႈထိုင်ပႃးၵၢၼ်ၽုၵ်ႇသွမ်ႈႁႅင်းၼိဝ်းၶလီးယႃး လွင်ႈတေႃႉသူင်ႇၸၢၵ်ႈၵႂႃႇၸိူဝ်းၼႆႉၼႆၶႃႈဢေႃႈ။ ပိၵ်ႉသမ်ႉဝႃႈ ရတ်ႉသျႃးလႄႈမၢၼ်ႈ ထုၵ်ႇၶွမ်ႈသပိတ်ႈလူၺ်ႈ ဢမ်ႇတြႃးသေတႃႉ ၵူၺ်းၵႃႈ လွင်ႈႁူမ်ႈမိုဝ်းၼႂ်းၵၢၼ်ၵႃႉၶၢႆလႄႈ ပၢႆးမၢၵ်ႈမီးၶွင်ၶဝ်ၼၼ်ႉ မီးလွင်ႈၶိုၼ်ႈယႂ်ႇမႃးသေ ဢွင်ႇမၢၼ်လႄႈ လွင်ႈႁူမ်ႈမိုဝ်းၵၢၼ်ၵႃႉၶၢႆၵၼ်ၵေႃႈ တိူဝ်းၼမ်ၶိုၼ်ႈမႃးထႅင်ႈဝႃႈၼႆ။ တေႃႈၼင်ႇၼၼ် ၶွမ်ႇပၼီႇရတ်ႉသျႃး ဝၢင်းၽႅၼ်တေလူင်းတိုၼ်း ၼႂ်းပိုၼ်ႉတီႈဝဵင်းထဝၢႆ ၶူင်းၵၢၼ်ထဝၢႆ ၼႂ်းၽင်ႇပၢင်ႇလၢႆႇ ဢၼ်တမၢၼ်ႇလႆႈထိူင်းထိူမ်မႃး ပဵၼ်ၶၢဝ်းတၢင်းႁိုင်လႄႈ တင်ႈၸႂ်တေႁႂ်ႈပဵၼ်သုၼ်ၵၢင်ႁူင်းၵၢၼ် ထႅၵ်ႉၼူဝ်ႇလူဝ်ႇၵျီႇလႄႈ ၵၢၼ်တေႃႉသူင်ႇၼႆယဝ်ႉ။ တႄႇၸဵမ်မိူဝ်ႈသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းမႃး ၼႂ်းပီ 2021 ၼၼ်ႉ ရတ်ႉသျႃး တိုၵ်ႉပဵၼ်မိူင်းဢွၼ်တၢင်းသုတ်း ဢၼ်ၵမ်ႉထႅမ်သိုၵ်းမၢၼ်ႈ။ ၼႂ်းပီ 2025 ၼႆႉ ၽၢႆႇတၢင်းသိုၵ်းမၢၼ်ႈ တေႁဵတ်းပၢင်လိူၵ်ႈတင်ႈလႄႈ ၽူႈလူင်ႉလႅၼ်ႇၶဝ်လၢတ်ႈဝႃႈ ပဵၼ်လွင်ႈၽၢမ်းတႃ တႃႇႁႂ်ႈၽူႈမီးၸၼ်ႉၼႂ်းသိုၵ်းမၢၼ်ႈ မီးဢႃႇၼႃႇ ၽၢၼ်ႇတူဝ်တႅၼ်းမႃးၵူၺ်းၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းၼွၵ်ႈမိူင်း ၵဵဝ်ႇလူၺ်ႈလွင်ႈမိူင်းႁဝ်းလႄႈ ၵဵဝ်ႇလူၺ်ႈလွင်ႈမိူင်းရတ်ႉသျႃးလႄႈ မိူင်းမၢၼ်ႈၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ဢမ်ႇၵႃး ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ ၸုမ်းၵူၼ်းၼုမ်ႇလႅၼ်လိၼ်တႆးလႄႈ ယၢင်းလႅင် ႁူမ်ႈၵၼ်ပိုၼ်ၽၢဝ်ႇသၢၼ်ၶတ်း လွင်ႈၸဝ်ႈသြႃႇလႄႈ တၵႃႇထုၵ်ႇၶႃႈႁႅမ်တၢႆ တီႈၽၢႆၶုၼ်ၼႆၶႃႈ။ ၶေႃႈပိုၼ်ၽၢဝ်ႇသၢၼ်ၶတ်း လွင်ႈၶႃႈႁႅမ်သင်ႇၶႃႇၸဝ်ႈလႄႈ တၵႃႇ တီႈဝတ်ႉၵျွင်းဝၢၼ်ႈဢုမ်ႇတိုင်း ၸႄႈဝဵင်းၽၢႆၶုၼ် ၸိုင်ႈတႆးပွတ်းၸၢၼ်း ဝၼ်းထီႉ 6 လိူၼ်ထူၼ်ႈ 3 ပီ 2025 ၼႆၶႃႈ။ လွင်ႈတၢင်း ၼႂ်းဝၼ်းထီႉ 4 လိူၼ်ထူၼ်ႈ 3 ပီ 2025 ၸဝ်ႈတူၼ်ၶူးလူင် ၸဝ်ႈၼင်ႈၵျွင်းဝတ်ႉထမ်းသၢႆလႅင်းၶမ်း ၸဝ်ႈထမ်ႇမသႃႇရ ဢႃႇယု 48 ပီ ဝႃႇတေႃႇလႆႈ 28 ဝႃႇလႄႈ တၵႃႇၸဝ်ႈ ၸိုဝ်ႈႁွင်ႉဝႃႈ ၸၢႆးပီး ၺႃးၸုမ်းဢမ်ႇႁူႉၽၢႆႇ ၶဝ်ႈယိုဝ်းတီႈဝတ်ႉၵျွင်းဢုမ်ႇတိုင်း မိူဝ်ႈၶၢဝ်းယၢမ်းဝၢႆးဝၼ်း 4 မူင်း သင်ႇၶႃႇၸဝ်ႈလႄႈ တၵႃႇ လႆႈလူႉလွၼ်ႇ သဵင်ႈၵၢမ်ႇသုတ်းမုၼ်ၵႂႃႇ။ လွင်ႈၼႆႉပဵၼ်ဢၼ်ယိၼ်းတွမ်ၼွႆႉမွင်ၸႂ်လႄႈ ပဵၼ်ဢၼ်ၸႂ်ဢမ်ႇလီလူင်လၢင်။ ၸဝ်ႈတူၼ်ၶူးလူင် ထမ်ႇမသႃႇရ ႁွင်ႉၸဝ်ႈယွမ်ၼႆႉ မၼ်းၸဝ်ႈမႃးႁပ်ႉပဵၼ်ၸဝ်ႈၼင်ႈၵျွင်းဝတ်ႉထမ်းသၢႆလႅင်းၶမ်း ပွၵ်ႉၼႃႈၵၢတ်ႇ ၸဵမ်မိူဝ်ႈ 8 ပီပူၼ်ႉမႃး။ ၸဝ်ႈတူၼ်ၶူးၼႆႉ ပဵၼ်ၸဝ်ႈၽူႈဢၼ်သူင်ၸွႆႈထႅမ်ပၼ် ၸုမ်းတူင်ႉၼိုင်တူင်ႇဝူင်းၵူၼ်း ၸွႆႈထႅမ်ၵေႃလိၵ်ႈလၢႆးလႄႈ ၽိင်ႈငႄႈတႆး ၸွႆႈထႅမ်ၸုမ်း ၸွႆႈထႅမ်ပၢႆးပိူင်ၵူၼ်း ၸဵမ်ၸိူဝ်းၼႆႉၵူၺ်းဢမ်ႇၵႃး ၽွင်းပၢင်တိုၵ်းၼၼ်ႉၵေႃႈ ၸဝ်ႈႁဝ်းႁပ်ႉၸွႆႈၵူၼ်းပၢႆႈၽေးသိုၵ်း ၸိူဝ်းမႃးသွၼ်ႈယူႇသဝ်းတီႈဝတ်ႉဝႃးၽႃသိူဝ်။ ၸဝ်ႈပိူင်လူင်မၼ်း ၸဝ်ႈတူၼ်ၶူးၼႆႉ ဢမ်ႇလႆႈၵဵဝ်ႇၶွင်ႈတင်းၸုမ်းယိပ်းၵွင်ႈၵၢင်ႇၸုမ်းလႂ်။ တေႃႇထိုင်ၶၢဝ်းယၢမ်းၺႃးပိူၼ်ႈပိုတ်းယိုဝ်းၶႃႈႁႅမ်ၼၼ်ႉၵေႃႈ ၸဝ်ႈႁဝ်းတိုၵ်ႉၵႂႃႇၸွႆႈထႅမ်ၵူၼ်းဝဵင်းၽၢႆၶုၼ် ဢၼ်ၵႂႃႇမူၵ်းသွၼ်ႈပၢႆႈၽေးသိုၵ်း မီးလၢႆလၢႆတီႈၼၼ်ႉယူႇ။ ၵွပ်ႈၼႆလႄႈ လွင်ႈႁဵတ်းႁၢႆႉၶႃႈႁႅမ်သင်ႇၶႃႇၸဝ်ႈ ဢၼ်ၵူၼ်းမိူင်းလႆႈၸႂ်ယႂ်ႇပိုင်ႈဢိင်ၼႆႉ ႁဝ်းၶႃႈႁၼ်ထိုင်ဝႃႈ ပဵၼ်လွင်ႈၵေႃႇၵၢၼ်ႁၢႆႉ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းသေ ၸၢင်ႈႁဵတ်းႁႂ်ႈပဵၼ်လွင်ႈသူၼ်းဢီး တႃႇႁႂ်ႈပဵၼ်မႃးပၼ်ႁႃၽႃႇသႃႇလႄႈ ၸိူဝ်ႉၸၢတ်ႈၸၢဝ်းၶိူဝ်းၼႆၶႃႈ။ ယွၼ်ႉပိူဝ်ႈလွင်ႈတၢင်းသင်သေဢမ်ႇဝႃႈ လၵ်ႉလွမ်ပိုတ်းယိုဝ်းၶႃႈႁႅမ်သင်ႇၶႃႇၸဝ်ႈလႄႈ ၵူၼ်းမိူင်းၼႆႉတႄႉၵေႃႈ ႁဝ်းၶႃႈတိုၼ်းဢမ်ႇႁၼ်လီ ၵမ်ႉထႅမ်လႃးလႃး။ ႁဝ်းၶႃႈသၢၼ်ၶတ်းႁၢဝ်ႈႁၢဝ်ႈႁႅင်းႁႅင်းလႄႈ ၸင်ႇလႆႈတုၵ်းယွၼ်းထိုင် ၽူႈမီးပုၼ်ႈၽွၼ်းလႄႈ ၽၢႆႇၽွင်းငမ်းၼႂ်းပိုၼ်ႉတီႈ ႁႂ်ႈၵူတ်ႇထတ်းပၼ်လွင်ႈၼႆႉသေ ႁႂ်ႈၸွႆႈသၢင်ႈပၼ် တႃႇႁႂ်ႈမီးလွင်ႈၽဵင်ႇပဵင်းပဵၼ်ထမ်း ႁႂ်ႈၵူၼ်းမိူင်းလႆႈႁူႉၸွမ်း ၸႅင်ႈၸႅင်ႈလႅင်းလႅင်းသေၵမ်း။ ယူႇတီႈၸုမ်းၽွမ်ႉႁူမ်ႈႁဝ်းၶႃႈၵေႃႈ ပဵၼ်ဢၼ်သေလၢႆမွင်ၸႂ်ၸွမ်း ပေႃႈမႄႈၵူၼ်းမိူင်း တီႈလႆႈသုမ်းသင်ႇၶႃႇၸဝ်ႈ ၽူႈပၼ်ႁူမ်ႈၽူၺ်း တွၼ်ႈတႃႇၵူၼ်းမိူင်း တီႈလႆႈလွင်ႈၽဵင်ႇပဵင်းပဵၼ်ထမ်းၼၼ်ႉ ႁဝ်းၶႃႈ ၸုမ်းၽၢႆႇၵူၼ်းမိူင်း တေသိုပ်ႇၶတ်းၸႂ်တိုၵ်းသူၼ်းၵႂႃႇထႅင်ႈ။ ၸုမ်းႁူမ်ႈသၢင်ႈ ၸုမ်းၵူၼ်းၼုမ်ႇတႆးဝဵင်းၽၢႆၶုၼ်၊ ၸုမ်းၵူၼ်းၼုမ်ႇမေႃသွၼ်လႄႈ ၽိင်ႈငႄႈၽိင်ႈထုင်းတႆးဝဵင်းၽၢႆၶုၼ်၊ ၸုမ်းၼၢင်းယိင်းတႆးဝဵင်းၽၢႆၶုၼ်၊ ၸုမ်းၵူၼ်းၼုမ်ႇတႆးဝဵင်းပၢင်လွင်း၊ ၸုမ်းၵူၼ်းၼုမ်ႇမေႃသွၼ်လႄႈ ၽိင်ႈငႄႈၽိင်ႈထုင်းတႆးမိူင်းယၢင်းလႅင်၊ ၸုမ်းၵူၼ်းၼုမ်ႇတႆးဝဵင်းယွင်ႁူၺ်ႈ၊ ၸုမ်းသင်ႇၶႃႇၸဝ်ႈဝဵင်းၽၢႆၶုၼ်၊ ၸုမ်းၵူၼ်းၼုမ်ႇမေႃသွၼ်လႄႈ ၽိင်ႈငႄႈၽိင်ႈထုင်းတႆးဝဵင်းပၢင်လွင်း၊ ၸုမ်းၵူၼ်းၼုမ်ႇတႆးမိူင်းယၢင်းလႅင် ဝဵင်းတႃႈၵုင်ႈ၊ ၸုမ်းၵူၼ်းၼုမ်ႇတႆးဝဵင်းသီႇၵိပ်ႇၼႆၶႃႈဢေႃႈ။ ၼႆႉၵေႃႈပဵၼ်ၸုမ်းၵူၼ်းၼုမ်ႇလႅၼ်လိၼ်တႆးလႄႈယၢင်းလႅင် ႁူမ်ႈၵၼ်ပိုၼ်ၽၢဝ်ႇသၢၼ်ၶတ်း လွင်ႈၸဝ်ႈသြႃႇလႄႈတၵႃႇ ထုၵ်ႇၶႃႈႁႅမ်တၢႆတီႈၽၢႆၶုၼ်ၼႆၶႃႈဢေႃႈ။ ဢေႃႈၶႃႈ လုၵ်ႉလႆႈၼႆႉသေ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇတူၺ်းထႅင်ႈ ငဝ်းလၢႆးၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈ သိုၵ်းၶၢင် KIA ၶဝ် ထုၵ်ႇသိုၵ်းလွႆၶဝ် ၶဝ်ႈၵႂႃႇတီႈလုမ်းၵပ်းသၢၼ်ၶဝ် တီႈဝဵင်းၵူတ်ႉၶၢႆၼၼ်ႉသေ တဵၵ်းဢဝ်ၵႃးသွင်လမ်းသေ ၸႂ်ႉၶဝ်ၶိုၼ်ႈၵႃးသေ တေၵႂႃႇသူင်ႇပၼ်တီႈၼမ်ႉၽၵ်းၵႃၼႆၶႃႈဢေႃႈ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ ၵၶျိၼ်ႇဝႅပ်ႉဝႃႈ ပိူင်ပဵၼ်ၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၶၢဝ်းယၢမ်း 5 မူင်းပၢႆ 6 မူင်းၸမ်ထူဝ်းၼႆႉၶႃႈဢေႃႈ။ သိုၵ်းလွႆ TNLA ၶဝ် ဢဝ်တင်းၵႃးသွင်လမ်းသေ ၶဝ်ႈမႃးတီႈလုမ်းၵပ်းသၢၼ်သိုၵ်းၶၢင် KIO တီႈဝဵင်းၵူတ်ႉၶၢႆၼၼ်ႉသေ မႃးၸႂ်ႉသိုၵ်းၶၢင် KIA ၶဝ် ဢွၵ်ႇၵႂႃႇတီႈၼႂ်းဝဵင်းၵူတ်ႉၶၢႆၼႆၶႃႈဝႃႈ။ ၵွပ်ႈပိူဝ်ႈငဝ်းလၢႆးမၼ်းဢမ်ႇပေႃးလီလႄႈ သိုၵ်းလွႆ TNLA ၶဝ် ဢဝ်ၵႃးသေ မႃးၸႂ်ႉသိုၵ်းၶၢင်ၶဝ် ဢွၵ်ႇၵႂႃႇၸိူင်ႉၼႆလႄႈ ၵူၼ်းမိူင်းဢၼ်ပဵၼ်ၸၢဝ်းၶိူဝ်းၶၢင်ၸိူဝ်းၼၼ်ႉၵေႃႈ ဢွၼ်ၵၼ်မႃးယူႇၽၢႆႇသိုၵ်းၶၢင်ၶဝ်သေ လိူဝ်သေၼၼ်ႉ တင်းသွင်ၽၢႆႇ မီးလွင်ႈထဵင်မေႃးၵႂၢမ်းၼမ်ၵၼ်သေ ၵွပ်ႈပိူဝ်ႈသိုၵ်းၶၢင် KIA ၶဝ်သမ်ႉ ဢမ်ႇၶႂ်ႈဢွၵ်ႇၵႂႃႇတီႈဝဵင်းၵူတ်ႉၶၢႆ သိုၵ်းလွႆ TNLA ၶဝ်သမ်ႉ တဵၵ်းလိုပ်ႈတိၵ်းတိၵ်းလႄႈ တင်းသွင်ၽၢႆႇၵေႃႈ လႆႈထဵင်မေႃးၵႂၢမ်းၼမ်ၵၼ်ထႅင်ႈၼႆၶႃႈဢေႃႈ။ လႆႈႁူႉဝႃႈ ၽၢႆႇ TNLA ၶဝ်ၼႆႉ ဢဝ်ၵွင်ႈပေႃႉႁႅမ်သိုၵ်းၶၢင်ၶဝ်ထႅင်ႈၼႆၶႃႈ။ မိူဝ်ႈသိုၵ်းၶၢင် KIA ၶဝ်ထၢမ်တူၺ်းဝႃႈ သိုၵ်းလွႆၶဝ်ၼၼ်ႉ တေ ဢဝ်ၵႃးသေ မႃးႁွင်ႉသိုၵ်းၶၢင်ၶဝ်ၵႂႃႇတၢင်းလႂ်ၼႆၼၼ်ႉ သိုၵ်းလွႆၶဝ်လၢတ်ႈၼႄဝႃႈ တေဢဝ်ၵႂႃႇသူင်ႇပၼ်တီႈၼမ်ႉၽၵ်းၵႃၼႆၶႃႈဢေႃႈ။ လုမ်းၵပ်းသၢၼ်သိုၵ်းၶၢင် KIO ဢၼ်ပိုတ်ႇဝႆႉတီႈဝဵင်းၵူတ်ႉၶၢႆၼႆႉ ပိုတ်ႇမႃးထိုင်မိူဝ်ႈပၢၼ်လူင်ပွင်ၸိုင်ႈသိုၵ်းမၢၼ်ႈသေ မိူဝ်ႈၽွင်းပဵၼ်ပၢင်တိုၵ်းၼၼ်ႉၵေႃႈ ပိူဝ်ႈလႆႈပိၵ်ႉဝႆႉၸူဝ်ႈၶၢဝ်းလႄႈ ဝၢႆးသေ သိုၵ်းလွႆ TNLA ၶဝ်သိမ်းလႆႈဝဵင်းၵူတ်ႉၶၢႆယဝ်ႉၵေႃႈ ၽၢႆႇတၢင်းသိုၵ်းၶၢင် KIA ၶဝ်ၶိုၼ်းမႃးပိုတ်ႇၶိုၼ်းၼႆၶႃႈဢေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ထုၵ်ႇၺႃးသိုၵ်းလွႆ TNLA ၶဝ်ၼႆႉ ဢဝ်ၵႃးသွင်လမ်းသေ ႁႂ်ႈၵႂႃႇယူႇတီႈၼမ်ႉၽၵ်းၵႃၼႆၶႃႈဢေႃႈ။ သိုၵ်းလွႆ TNLA လႄႈ သိုၵ်းၶၢင် KIA ၼႆႉ ၵမ်းၵမ်းမီးလွင်ႈၽိတ်းမေႃးၵၼ်ယူႇတႃႇသေႇၼႆၶႃႈဢေႃႈ။ ယူႇတီႈသိုဝ်ႇၶၢဝ်ႇ ၵၶျိၼ်ႇၼိဝ်းၵရုပ်ႉတႄႉ ဢွၵ်ႇၶၢဝ်ႇဝႆႉဝႃႈ သိုၵ်းလွႆ TNLA ၶဝ် ၶဝ်ႈမႃးသိမ်းဢဝ်လုမ်းသိုၵ်းၶၢင် KIO တီႈၵူတ်ႉၶၢႆၼၼ်ႉသေဢမ်ႇၵႃး တီႉယွပ်းၵႂႃႇပႃး ၵူၼ်းပႂ်ႉလုမ်းၶဝ်လႄႈ ၶူဝ်းၶွင်မီးဝႆႉၼႂ်းလုမ်းၸိူဝ်းၼၼ်ႉၵေႃႈ ၶဝ်ယိုတ်းဢဝ်ၵႂႃႇမူတ်းၼႆၶႃႈဢေႃႈ။ ၵဵဝ်ႇလွင်ႈၶၢဝ်ႇငၢဝ်းၼႆႉသေ သင်ဝႃႈႁဝ်းၶႃႈလႆႈႁပ်ႉႁူႉၸွမ်းၶၢဝ်ႇငၢဝ်းႁူဝ်ယွႆႈယၢမ်းမၼ်းထႅင်ႈၸိူင်ႉႁိုဝ်ၼႆၵေႃႈ တေမႃးသိုပ်ႇတၢင်ႇထိုင်ၼႄပၼ်ပီႈၼွင်ႉၶဝ်ၵႂႃႇထႅင်ႈယူႇၶႃႈၼေႃႈ။ ၼႆႉတႄႉၵေႃႈ တိုၵ်ႉလႆႈႁပ်ႉႁူႉၸွမ်းၶၢဝ်ႇငၢဝ်းၶိုတ်းတၼ်း ၼႂ်းဝၼ်းထီႉ 7 ၶၢဝ်းယၢမ်းၵၢင်ၶမ်ႈၼၼ်ႉ မီးဝႆႉၸိူင်ႉၼင်ႇၼႆၼႆၶႃႈဢေႃႈ။ ၵမ်းလိုၼ်းသုတ်း ယိၼ်းၸူမ်းၼပ်ႉယမ်ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၶဝ်ႈမႃးၵမ်ႉထႅမ်ပၼ်ႁႅင်းၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။